ၶႂ်ႈမႃးသပ်းလႅင်းၼႆႉၼေႃႈ။ မိူၼ်ၸိူင်ႉ ၸဝ်ႈလွႆမႃးၶဝ်ၼႆႉ မိူဝ်ႈတၢင်းၶဝ်ၵေႃႈ ယူႇၸွမ်း SSPP ၼၼ်ႉၼႃႇ ဢွၵ်ႇၵႂႃႇသၢမ် ၽိတ်းၵၼ်သၢမ်သီႇပွၵ်ႈ ဢွၵ်ႇမႃး ပေႃးမၢၼ်ႈ မိူဝ်ႈၼၼ်ႉ ဢဝ်ယႅၵ်ႈၵၼ်ပႅတ်ႈလႆႈၶိုၼ်းၼႃႇ ယူႇၸွမ်းမၢၼ်ႈ ၶဝ်ႈဢွၵ်ႇၶႅၼ်းၼၼ်ႉဢေႃႈၵွၼ်ႇၼႃႇ။ မႃးၶိုၼ်းတီႈၵဝ်ႇၵေႃႈ မၼ်းၵေႃႈဢမ်ႇပိူင်ႈသင်ၵၼ်။ တႆးႁဝ်းတေတူဝ်ႈတွၼ်းၶိုၼ်ႈမႃးၵေႃႈ ဢမ်ႇႁၼ်တူဝ်ႈတွၼ်းၼႆႉၶိုၼ်ႈမႃး။ ႁိုဝ် လႄႈဝႃႈၼၼ်ၼႆၵေႃႈဝႃႈ မၼ်းမႃးယူႇတႂ်ႈၽႃႇတိၼ်မႃးၼႆႉ မႃးယူႇတႂ်ႈၽႃႇတိၼ်ဝႃႉၶိုၼ်းၵေႃႈ မၼ်းၵေႃႈႁဵတ်းၵၢၼ်ပၼ်ပိူၼ်ႈၵၼ်လၢႆလၢႆၵူၺ်း။ ၵေႃႈပေႃးဝႃႈ ႁူဝ်ၼႃႈမၼ်း ၸုမ်းဢၼ်ပဵၼ် သေထႅၼ်ႈၶဝ်ၼႆႉၵေႃႈ ႁဵတ်းၵၢၼ်ပၼ်မၢၼ်ႈၵေႃႈ ႁဵတ်းၵၢၼ်ပၼ်မၢၼ်ႈ ၼၼ်ႉဝႃႈၼႆၵေႃႈၼႃႇ။ ႁဵတ်းၵၢၼ်ဢဝ်ပၢႆးမၢၵ်ႈမီးၵေႃႈ လႄႈမၼ်းႁဵတ်းပုၼ်ႈတႃႇၸိူဝ်ႉၶိူဝ်းတႆးဢႃႈ။ ၵေႃႈဝႃႈ ၶဝ်မႃးၶိုၼ်းၵေႃႈ မၼ်းၵေႃႈမႃးယူႇႁူမ်ႈမၼ်းၵေႃႈၶိုၼ်း ႁဵတ်းႁႂ်ႈ ဢၼ်တေမႃးၶၢႆၽႅၼ်ႇလိၼ်တႆးၼၼ်ႉ ၵူၼ်းၶဝ်တေၼမ်ၶိုၼ်ႈမႃး မႃးၶၢႆၽႅၼ်ႇလိၼ်တႆး မႃးႁဵတ်းၵၢၼ်ပၼ်ပိူၼ်ႈဢႃႈ။ မႃးၵေႃႈ မႃးႁူမ်ႈမိုဝ်းၼႃႇ ႁဵတ်းၵၢၼ်ပၼ်ပိူၼ်ႈ ႁဵတ်းပၼ်တႃႇပၢႆးမၢၵ်ႈမီးၵေႃႈလူး ဢမ်ႇႁၼ်ႁဵတ်းတႃႇပုၼ်ႈၸိူဝ်ႉၶိူဝ်း တႃႇတေႁႂ်ႈၼၼ်ႉ ၵဵပ်းၵွင်ႈၸႃႉလဝ်ႈ ၵႂႃႇၸႃႉလဝ်ႈၼိူဝ် ၵႂႃႇၵဵပ်းၶွၼ်ႇတိင်ႇတိင်ႇ လႆႈၶၢတ်ႈၵူၼ်းမိူင်းတိင်ႇတိင်ႇ ၵႂႃႇတဵၵ်းတဵင်ၵူၼ်းမိူင်းတိင်ႇတိင်ႇ ၼႆၵေႃႈ ဢမ်ႇႁၼ်မႃး တေတိုၵ်းမၢၼ်ႈတိုၵ်းယၢင်ႇၵႃႈလႂ်။ ပေႃးမၢၼ်ႈတုၵ်ႉၶမႃးယွၼ်းၵေႃႈ တေႃႉတၢင်ႇၵႂႃႇ တေႃႉတၢင်ႇမႃးၼႆၵေႃႈလူး ဢမ်ႇႁၼ်မၼ်းယၢင်ႇ ဢမ်ႇႁၼ်မၼ်းတူဝ်ႈတွၼ်းၵႂႃႇတၢင်းၼႃႈဢိတ်းလႄႈၼၼ်ႉ ၵၢၼ်မိူင်းၵၢၼ်သိုၵ်းၶဝ် ပေႃးတူဝ်ႈတွၼ်းတၢင်းၼႃႈ ဢၼ်ၶဝ်ဝႃႈ ၶဝ်တေဢဝ်ပုၼ်ႈၽွၼ်းပွတ်းႁွင်ႇ ဝၼ်းမိူဝ်ႈၼႆႉ ၵမ်ႈၽွင်ႈပုၼ်ႈၽွၼ်းယၢင်ႇ ၵူၼ်းမိူင်းၵေႃႈ ၺႃးမၢၵ်ႇၵမ်ႈမၢၼ်ႈ ဢဝ်မၢၵ်ႇမႃးပွႆႇ ၵမ်ႈပေႃးလွင်ႈၵၼ် တဵၵ်းၶၢၼ်းယုင်ႈယုင်ႈ ၵမ်ႈပိူၼ်ႈပေႉၵိၼ်တႆးႁဝ်း ၼႆၵၼ်ၼႃႇ ၵေႃႈၶဝ်ဝၼ်းမိူဝ်ႈၼႆႉ ၶဝ်ၸမ်ႁဵတ်းသင်လႃႇၼႃႇ ဝၼ်းပွတ်းႁွင်ႇ ႁဵတ်းသင် ၵမ်ႈၽွင်ႈၶဝ်ႁဵတ်းသင်လူး ယူႇၵေႃႈယူႇဢမ်ႇလႆႈလူး ဢၼ်ၶဝ်ယၢမ်ႈၶႅၼ်တေႃႇတႆးမႃးၼၼ်ႉ တူၺ်းလႃႈ ပေႃးၵဝ်ဝႃႈ ၵဝ်သႄႉၸႃႉမၼ်းၼႆႉ ၵဝ်ဝႃႈယူႇၽၢႆႇလဵဝ် ယွင်ႈလွႆတႆးလႅင်း ၼႆႁိုဝ်လႃႇ မၼ်းၸႂ်ႈဝႃႈ ယွင်ႈလွႆတႆးလႅင်းလူး ၵႂႃႇထၢမ်လွၼ်ႉ 3 ၶူပ်ႇ ထၢမ်ဢၼ်ၼႆႉ ႁဵတ်းသိုၵ်းယၢင်ႇလွၼ်ႉ မၼ်းတွပ်ႇလႆႈဢေႃႈလူး ဝႃႈႁိုဝ်ၼႆ မၼ်းငၢႆႈငၢႆႈၵူၺ်းလူး ၶဝ်ႁဵတ်းမၼ်းမိူၼ်ၼႆ ဢၼ်လီႁဵတ်းႁဵတ်း ပိူၼ်ႈၽဵဝ်ႈမၢၼ်ႈ ၶဝ်ၽဵဝ်ႈတႆး သမ်ႉပေႃးၵဝ်သႄႉၵဝ်ၼႆႉ သမ်ႉမႃးၵႂႃႇဝႃႈ ၸွင်ႇမၼ်းၸႂ်ႈတႄႉႁိုဝ်လႃႇ ၵႂႃႇလၢတ်ႈၼႆႉ ပိူၼ်ႈယိုဝ်းမၢၼ်ႈၼႃႇ တင်းမိူင်းတင်းဝၢၼ်ႈတင်းမိူင်းဢၼ်ၼႆႉ တႃႇတေႁဝ်းတေထူမ်ႈၵၼ်ၼႂ်းတိုၵ်းမၢၼ်ႈ ႁူမ်ႈၵၼ် ပွတ်းၸၢၼ်းပွတ်းႁွင်ႇ ယၢင်ႇႁဝ်းတေဢဝ်မႅင်ႇဢၼ်ၼႆႉလႄႈ ၶီႈၵေႃႈႁဵတ်းလႄႈ ၸွႆႈၵၼ်ႁဵတ်းလႄႈ ပွတ်းႁွင်ႇႁဝ်းလႆႈၶိုၼ်း သိမ်းဢဝ်ၶိုၼ်းလႄႈ ဢၼ်ႁဝ်းယၢမ်ႈတူၵ်းသုမ်းမႃးၸိူဝ်းၼၼ်ႉ ဝၼ်းမိူဝ်ႈၼႆႉ ၸမ်တူင်ႉ သမ်ႉမႃးတၢင်းၼႃႈလီလီလူးၼႆႉ သမ်ႉမႃးႁႃၵဝ်းပွတ်းၸၢၼ်းၼႆႉၼႃႇ တူၺ်းလႄႈၼႃႇ တူၺ်းလႄႈ ပိူၼ်ႈႁိမ်မၼ်းဢဝ်ဝၢၼ်ႈဢဝ်ဝဵင်းႁဝ်း သမ်ႉမႃး ႁိမ်ၽိုတ်ႉတီႈယူႇၵၼ် တႆးၵၼ် မႃးႁႃၽိုတ်ႉတီႈယူႇၵၼ် ထွမ်ႇၶေႃႈသင်ႇဝႆႉၼႆ မႃးႁဵတ်းၼႆၼႆႉ မၼ်းႁိုဝ်ၵၢင်ၼႃႈလႆႈ မၼ်းၵေႃႈယူႇမိူၼ်ၵဝ်ႇမိူၼ်လဵဝ်ၼႆႉ ၶႂ်ႈၼႃႇၵဝ်ႇလီလီ ၵေႃႈၼႆ ပေႃးလႆႈႁိမ်ပၼ်ႁႅင်းသူလႆႈ ၵေႃႈမၼ်းမိူၼ်ၼႆၼႃႇ။ မၼ်းတူဝ်ႈတွၼ်းၵၼ်တင်းၼႃႈလႆႈဢႃႈ။ မၼ်းမီးတႄႉထွႆလင်ၼႃႇ။ မၼ်းမိူၼ်ၼႆ ႁဝ်းႁဵတ်းၵၢၼ်မိူင်းႁဝ်း တင်းသိုၵ်းႁဝ်း မၼ်းမီးသင် မၼ်းမီးဢၼ်တႃႇတေၶိုၼ်ႈယႂ်ႇလႆႈ။ ပိူၼ်ႈမီးႁဝ်းၵူႈၽၢႆႇဢႃႈ၊ ပိူၼ်ႈမီးပိူၼ်ႈငႅၼ်းႁဝ်းၵူႈၽၢႆႇ၊ ႁဝ်းသမ်ႉၵႂႃႇမႃးႁႃၽိတ်းၵၼ် လႅၼ်ႈၸွမ်းၵဵမ်းပိူၼ်ႈ လႅၼ်ႈၸွမ်းဢၼ်ပိူၼ်ႈၸီႉပိူၼ်ႈသင်ႇႁဝ်းယူႇၼႆႉ မၼ်းဢမ်ႇတေႁဵတ်းၵၢင်လႂ်လႆႈ။ ပိူၼ်ႈမီးႁဝ်းၵူႈၽၢႆႇ ပိူၼ်ႈတဵၵ်းၶၢၼ်းႁဝ်းႁူမ်ႈၵၼ်ၼႂ်းဝၼ်းမိူဝ်ႈၼၼ်ႉၼႆႉ ႁဝ်းသမ်ႉၵႂႃႇမႃးႁႃၽိတ်းၵၼ်ၼႆၼႆႉ လီလီ လမ်းယိုဝ်းၵၼ်ၼႆႉ တင်းၸဝ်ႈၵွင်တေႃႇ လိုၵ်ႉလမ်းပတ်ႉၵၼ်လီလီၼႆႉ တေႃႈလဵဝ်ၼႆႉ မီးဢမ်ႇဝႆႉ ႁၼ်ၶူဝ်းလၢႆးၵၼ်လႄႈ မီးၶၢဝ်ႇၶူဝ်းလၢႆးၵၼ်လႄႈ ၵႂႃႇၵၼ်ၼၼ်ႉ မႅင်ႇသၢမ်သီႇငၢႆးၵၼ် လမ်းယိုဝ်းလမ်းယၢင်ႇ ဝႃႈမိူဝ်ႈသိုၼ်းၼႆႉၵေႃႈ ပတ်ႉဢၼ်ထႅင်ႈ ၼႆႉၼႃႇ မၼ်းပဵၼ်ၼႆၵၼ်ၼႃႇ ဢၼ်လႂ်ၵေႃႈဝႃႈ ၵဝ်သႄႉၵဝ်ၼႄႉၼႃႇ မႃးႁူမ်ႈၵၼ်ၵေႃႈ သင်ႁူမ်ႈမၼ်း မၼ်းပေႃးလႆႈတိုၵ်းမၢၼ်ႈၼႆၸိုင်ၵႃႈ တႃႇၽၢႆႇသမ်ႉၵႂႃႇၸွမ်းမၢၼ်ႈၼႃႇ ပေႃးမၢၼ်ႈၸဵပ်းယၢင်ႇ ထူဝ်းမႃး ၵဝ်ၵႂႃႇႁွင်ႉဢဝ် ၵႂႃႇတေႃႉၵႂႃႇသူင်ႇ မၼ်း လူဝ်ႇယင်းၵေႃႈ လၢတ်ႈဝႃႈတီႈပီႈဢၢႆႈၶဝ် ဢွၼ်ၵၼ်ၵႂႃႇၼႆၼႃႇ မၼ်းပဵၼ်ၽႅၼ်ၵၢၼ်ၶဝ် ၶဝ်ႁဵတ်းမိူၼ်ၼႆ ႁဵတ်းၵၢၼ်ပိူၼ်ႈၼႆ ၼၼ်ႉမိူၼ်ၼႆ သင်ဝႃႈ ႁူမ်ႈၵၼ်ၼႂ်းတိုၵ်းမၢၼ်ႈၼႆၸိုင်ၵႃႈ ဢၼ်ၼႆႉ ႁူမ်ႈၵၼ်မႃးတိုၵ်းတႆးၵၼ်ၼႆႉ မီးလွင်ႈသင် မၼ်းတူၺ်းတွၼ်းၼင်ႇၶိုၼ်ႈမႃး ဢမ်ႇၸႂ်ႈဝႃႈ သႄႉမၼ်းၼႆႉၼႃႇ ဢၼ်ၼႆႉပဵၼ်လွင်ႈတႄႉမၼ်း ၵေႃႈတေထတ်းသၢင်တူၺ်းလႄႈ ဝၼ်းၸူႇဝၼ်းမိူဝ်ႈၼႆႉ ၵူၼ်းမိူင်းၶဝ် သႄႉသႄႉလႃႇလႃႇပွင်ႇပွင်ႇသူ မၼ်းၸႂ်ႈၵူၼ်းမိူင်းၼၼ်ႉၵေႃႈလႃႈ ၵူၼ်းမိူင်းထႆးၵေႃႈလႃႈ ၵူၼ်းမိူင်းတႆးၵေႃႈ ပွင်ႇ မၢင်ၵေႃႉ ပိူၼ်ႈႁတ်းလၢတ်ႈၵေႃႈ ယူႇၼႂ်းၸမ်သူလူး ပိူၼ်ႈၶႂ်ႈလၢတ်ႈပႅတ်ႈၸဝ်ႈ မၢင်ၵေႃႉ ပိူၼ်ႈၶႂ်ႈလၢတ်ႈ ပိူၼ်ႈႁတ်းလၢတ်ႈၼႃႇ လၢတ်ႈယဝ်ႉၵေႃႈ သူႁႅမ်ပႅတ်ႈလူး ပေႃးလၢတ်ႈ မၼ်းမိူၼ်ၼႆၼႃႇ လွၵ်းလၢႆးဢၼ်သူႁဵတ်း မၼ်းမိူၼ်ၼႆ ယဵပ်ႉၶွၼ်ႇတဵၵ်းၶၼ် ၸႂ်ႉၵူၼ်းမိူင်း ၸႂ်ႉၵႃႈပွင်ၵႃႈပဵၼ် ဢၼ်ပိူၼ်ႈမႃးပဵၼ်ႁဝ်းၵေႃႈယဝ်ႉၼႃႇ ပိူၼ်ႈမႃးဢဝ်ပၢႆႉဢဝ်ယၢင်ႇ ၼႂ်းဝၢၼ်ႈၼႂ်းဝဵင်း လိၵ်ႈတႆးယၢင်ႇၸိူဝ်းၼႆႉ မႃးပွတ်းႁွင်ႇၼႆႉ ၵူၺ်းလီသူၼႆႉ မႃးႁဵတ်းဢၼ် ၸိူဝ်ႉၶိူဝ်းတႆးပွတ်းၼၼ်ႉ သူဢမ်ႇတူၺ်းယၢင်ႇ သူဢမ်ႇၶူဝ်ဢဝ်တူၺ်းၼၼ်ႉၼႃႇ လၢႆသူဢမ်ႇႁတ်းတၵ်ႉႁၵ်ႉသဵင်ၼႃႇ ဢမ်ႇႁတ်းငေႃႈၶူဝ်တေႃႇပိူၼ်ႈၼေႃႈ။ ဝႃႈၶိူဝ်းတႆးဝႃႈႁၢႆႉၼႃႇ ဢၼ်တိုၵ်ႉထိုင်လွႆတႆးလႅင်း ဢၼ်တိုၵ်ႉထိုင် မႄႈႁွင်ႈသွၼ် မိူင်းသိၼ် ဝႃႈၼႆၼေႃႈၼႃႇ တႃႇတေႃႇၼႃႇ ဢႃႇႁၢႆႉ မိူင်းပၼ်ႇ သဵင်ၵွင်လၢင်းၶိူဝ်း မၼ်းမိူဝ်ႈပၼ်ႁႃၼႃႈၵေႃႈ ဢၼ်တိုၵ်ႉပဵၼ်မူတ်းၼၼ်ႉလႄႈ ၶွင်ဝၢၼ်ႈၼႃႇ တီႈမၢၼ်ႈဝႆႉၼႆၼေႃႈ။ ပေႃးလွင်ႈယၢတ်ႈသိုၵ်းၼႆႉ တူၺ်းဝၢၼ်ႈၼႆႉလူး ၼၼ်ႉၼႃႇ လႆႈလၢႆးႁဵတ်းၶဝ်ၼႆႉ လႆႈပၢႆးဝူၼ်ႉ ၵူၼ်းလူင်တႆးၼႆႉၵေႃႈ ဝူၼ်ႉလႆႈၵႃႈၼႆႉၵၼ်ၼႃႇ။ ပွင်ႇၸႂ်လွႆၶေႃမႃးလၢတ်ႈၵေႃႈ မိူၼ်တင်းဝႃႈ မိူၼ်ဝႃႈ ပီႈဢၢႆႈပဵၼ်ၵူၼ်းသင်ႇဢၼ်ၼၼ်ႉ မၼ်းၵေႃႈႁူႉမႃးလီၵူၺ်း ၵူၼ်းၽူႈၵၢၼ်ပၢၵ်ႇၶဝ်လူး တူဝ်လဵဝ်။ ၼၼ်ႉၼႃႇ မၼ်းမိူၼ်ၼႆၶႃႈၼႃႇ မၼ်းၶဝ်မႃးလၢတ်ႈဝႃႈ မိူၼ်ၼႆ မၼ်းၼမ်ႁဵတ်းႁႂ်ႈတႆးၶိုၼ်ႈယႂ်ႇၵႃႈလႂ် ဢၼ်ၶဝ်မႃးသႄႉပၼ်ၼႆႉႁူၼႆႉ ဢၼ်ၶဝ်တုၵ်းယွၼ်းႁႂ်ႈ ႁႂ်ႈမၼ်းပဵၼ်လႆႈၼႆၵေႃႈ ၶိုဝ်းႁူမ်ႈမိုဝ်းၵၼ်ၼႆၵေႃႈ တိုၵ်းပိူၼ်ႈ တိုၵ်းမၢၼ်ႈ ႁဝ်းၸီႉမိူဝ်ႈလႂ် ႁဝ်းၸီႉဝဵင်းလႂ် ႁဝ်းလႆႈဝဵင်းၼၼ်ႉၼႃႇ ပေႃးႁဝ်းႁူမ်ႈၵၼ်ၼႃႇ ၵႃႈပၢၼ်တေႃႈလဵဝ်ၼႆႉ မၼ်းတေမႃးၸွမ်းၶတ်းၶႃၵၼ်ၼႆႉတိ ပေႃးႁႅင်းႁႃ မီးၼမ်မႃး မီးၼမ်မႃး ပိူၼ်ႈသႂ်ႇသူၼ်းၼႆႉ လၢၵ်ႈၶဝ်မႃး ႁဵတ်းတၢင်းတႆးၵၼ်ၶိုၼ်းၼႆႉ ၽႂ်တၢႆၵေႃႈပဵၼ်တႆးၵူၺ်း ပေႃးမိူဝ်ႈၼႆႉ ႁႂ်ႈမၼ်းတေႁိုဝ် ၵၢင်ၼႃႈလႆႈလႃႈ ပေႃးမိူဝ်ႈၼႆႉ သုမ်းတိၵ်းတိၵ်းၵူၺ်း ၽႂ်တၢႆၵေႃႈသုမ်းၵူၺ်း ၵေႃႈႁူႉလူး ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ဢၼ်တိုၵ်ႉပဵၼ်ၵေႃႉႁၢၼ်ယူႇၼႂ်းၸုမ်း SSPP ၼၼ်ႉ ဝူၼ်ႉတူၺ်းလႄႈ ဝၼ်းမိူဝ်ႈၼႆႉ ဝႃႈသူႁဵတ်းၵၢၼ် သူတေပႆသဵၼ်ႈတၢင်းလႂ် သူတေလိူၵ်ႈသဵၼ်ႈတၢင်းလႂ် ဢၼ်တႃႇတေမၢၼ်ႇမႅၼ်ႈ ဢၼ်ႁဵတ်းႁႂ်ႈတႆးႁဝ်း တေၵႂႃႇတၢင်းၼႃႈလႆႈ ပေႃးမၼ်းၵႂႃႇၼႃႈလႆႈ ဝႃႈႁဵတ်းၼႆ ၵုမ်ႇလမ်းၸၼ်ၶႃၵၼ် လမ်း ႁႂ်ႈမၢၵ်ႇၵွင်ႈၸိုၼ်းယၢမ်းၵေႃႈသုမ်း ၵူၼ်းမိူင်းၵေႃႈသုမ်း ၵူၼ်းဢၼ်လူႇဢၼ်သႂ်ႇၶွၼ်ၵေႃႈသုမ်း ၶၢဝ်းယၢမ်းသုမ်း ယၢင်ႇဢၼ်ၵႂႃႇႁဵတ်းသိုၵ်းၸိူဝ်းၼၼ်ႉၵေႃႈသုမ်း ၶၢဝ်းယၢမ်းပႆလၢႆလၢႆၵူၺ်း ၵႂႃႇတၢႆပႆလၢႆလၢႆၵူၺ်း မၼ်းမီးလွင်ႈယၢင်ႇႁဝ်းၵၼ်ထိုၵ်းယိုဝ်းၼႆႉ ပေႃးယိုဝ်းမႃးလႆႈၵေႃႈဝႃႈ ၼႆၵေႃႈၵွၼ်ႇ မႂ်ႇသုင်ၶႃႈ။